မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းၶဝ်တင်းသဵင်ႈ။ ဝၼ်းမိူဝ်ႈၼႆႉ ၶႃႈႁဝ်း ၸၢႆးမိူင်းဢွၼ်ႇ တေမီးၶၢဝ်ႇ သိုၵ်းလူင်ပွင်ၸိုင်ႈမၢၼ်ႈ ပိုတ်းယိုဝ်းတပ်ႉသိုၵ်းၸိုင်ႈတႆး SSPP SSA ႁၢဝ်ႈႁႅင်းလႄႈ ၶၢဝ်ႇပၢင်တၢၼ်းၶႆႈလိၵ်ႈလၢႆးပၢႆးႁၼ် တီႈဝဵင်းသႅၼ်ဝီ သွင်ႁူဝ်ၶေႃႈၶၢဝ်ႇၼႆႉသေ မႃးလၢႆးငၢၼ်းထိုင် ပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ၽွင်းယၢမ်းၽူႈယႂ်ႇၵူၼ်းလူင် ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ႁၢင်ႈႁႅၼ်းတူဝ်တၼ်း တႃႇၶိုၼ်ႈႁွတ်ႈပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီၼၼ်ႉ သိုၵ်းလူင်ပွင်ၸိုင်ႈမၢၼ်ႈ တေပိုတ်းယိုဝ်းတပ်ႉႁူမ်ႇလူမ်ႈ SSPP SSA ႁၢဝ်ႈႁႅင်းဝႃႈၼႆ။ မိူဝ်ႈဝၼ်းထီႉ 28၊ 8 လိူၼ် 2016 ယၢမ်း 4 မူင်းပၢႆၼၼ်ႉ သိုၵ်းလူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းၸိုင်ႈတႆး SSPP SSA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁိမ်းမိူင်းၵၢဝ် ၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ ယွၼ်ႉပဵၼ်ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈ တေပိုတ်းယိုဝ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢွၼ်တၢင်းလႄႈ သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ်။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းတင်းသွင်ၽၢႆႇၼႆႉ လွင်ႈလူႉသုမ်းတၢႆဝၢတ်ႇၸဵပ်း ဢမ်ႇလႆႈႁူႉၸွမ်းသင်။ ထႅင်ႈ 3 ဝၼ်းၵူၺ်း ၽၢႆႇလူင်ပွင်ၸိုင်ႈမၢၼ်ႈ ၼၢင်းဢွင်ႇသၢၼ်းသူႉၵျီႇ တေဢွၼ်ႁူဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁဵတ်းပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ တီႈဝဵင်းလူင်ၼေႇပျီႇတေႃႇ။ ထႅင်ႈၽၢႆႇၼိုင်ႈသမ်ႉ ၼႃႈတေပဵၼ် ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီၼႆႉ သိုၵ်းလူင်ပွင်ၸိုင်ႈမၢၼ်ႈ ပိုတ်းယိုဝ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းၸိုင်ႈတႆးပွတ်းႁွင်ႇယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ဝႃႈၼႆ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၼႆႉ ၶဝ်ႈပႃးၼႂ်းၸုမ်း UNFC ဢၼ်ပႆႇလႆႈလူင်းလၢႆးမိုဝ်း ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCA ၼၼ်ႉ ဝႃႈၼႆ။ ၸုမ်းၵေႃႁူမ်ႈသၢင်ႈၵူၼ်းၼုမ်ႇတႆး TYN ၸတ်းႁဵတ်းပၢင်တၢၼ်းၶႆႈလိၵ်ႈလၢႆးပၢႆးႁၼ် တီႈဝတ်ႉၵျွင်းသႅၼ် ပွၵ်ႉမၢႆ 1 ဝဵင်းသႅၼ်ဝီ မီးပေႃႈမႄႈၵူၼ်းမိူင်း တီႈၸမ်တီႈၵႆ ၵႂႃႇထွမ်ႇႁွတ်ႈတင်းၼမ်။ မိူဝ်ႈဝၼ်းထီႉ 28၊ 8 လိူၼ် 2016 ယၢမ်းၵၢင်ၼႂ် 9 မူင်းထိုင် ႁူဝ်ၶမ်ႈ 5 မူင်းၼၼ်ႉ ၽူႈလွင်ႉလႅၼ်ႇပၢႆးပိင်ႇၺႃႇ မိူၼ်ၼင်ႇ ဒေႃႇတႃႇ ၸဝ်ႈၶူးတိုၼ်းတႆး လုင်းၸၢႆးၾႃႉ၊ ဒေႃႇတႃႇ ၸၢႆးၼေႃႇၶိူဝ်းလႄႈ ႁိူၼ်းၵႃယၢင်း တၢၼ်းၶႆႈပၼ်တၢင်းႁူႉ ပေႃႈမႄႈၵူၼ်းမိူင်း တီႈၸမ်တီႈၵႆ ၸိူဝ်းၵႂႃႇထွမ်ႇႁွတ်ႈၼၼ်ႉ။ ၸဝ်ႈၶူးတိုၼ်းတႆး မွၵ်ႇလၢတ်ႈၶႆႈၼႄပၼ်တၢင်းႁူႉ ၵဵဝ်ႇလူၺ်ႈႁူဝ်ၶေႃႈ လွင်ႈႁဵတ်းပၢင်တၢၼ်းၶႆႈ ႁႂ်ႈမီးၵႃႈၶၼ် တူင်ႉတိုၼ်ႇဝႆးဝႆး ၸၢႆးယိင်းတႆး ၼႂ်းတူဝ်ၸဝ်ႈၵဝ်ႇၼႆႉ ႁႂ်ႈမီးသၢႆလိူတ်ႈတႆးလႄႈ လိူတ်ႈပုတ်ႉထ ၶိူဝ်းတႆးလႄႈ ပုတ်ႉထသႃႇသၼႃႇၼႆႉ ၵွင်ႉၵဵဝ်ႇၵၼ်ဝႆႉ လိုၵ်ႉတၢၼ်ႇႁိုဝ်။ ၽေးၶဵၼ်လူင် ၸၢဝ်းၶိူဝ်းတႆးလႄႈ ပုတ်ႉထသႃႇသၼႃႇၼႆႉ ပဵၼ်သင်။ လွင်ႈယႃႈမဝ်းၵမ်လႄႈငိုၼ်း ယႃႉၶိူဝ်းယႃႉသႃႇသၼႃႇ ငူးလိူမ်လူင် မီးၼႂ်းႁိူၼ်း တႃႇၶိူဝ်းတႆးလႄႈ ပုတ်ႉထသႃႇသၼႃႇ တေဢမ်ႇႁၢႆၼၼ်ႉ ပဵၼ်ၵၢၼ်ယႂ်ႇလူင်တႃႇတႆး။ ၽြႃးပဵၼ်ၸဝ်ႈဝႃႈ တေလႆႈမီးယိူင်းမၢႆ မီးတၢင်းၶတ်းၸႂ် မီးပိင်ႇၺႃႇ မီးသႃႇရိတ်ႉတလီ မီးလွင်ႈၽွမ်ႉႁူမ်ႈ မေႃဢဝ်ပုၼ်ႈၽွၼ်း မေႃပူၵ်းပွင် ၼေႃႇတႅၼ်းၶိူဝ်း လွင်ႈႁူင်းႁဵၼ်းထမ်ႇမလႄႈ ႁူင်းႁဵၼ်းတႆး ဢိၵ်ႇတင်းၶႄႇလႄႈၵလႃး မႃးတင်ႈႁူင်းႁဵၼ်း ၼႂ်းမိူင်းတႆး ၸႃႉၵႂႃႇၸိူဝ်းၼႆႉ။ ၼွၵ်ႈသေၼၼ်ႉ ၸဝ်ႈၶူးတိုၼ်းတႆး ဢဝ်ဝွၵ်းဢွၼ်ႇ ငူးလိူမ် ၸွင်ႇမီးၼႂ်းႁိူၼ်းသူၸဝ်ႈ ၼိုင်ႈႁူဝ်သေ ၽၢၵ်ႇတွၼ်ႈပေႃႈမႄႈၵူၼ်းမိူင်းၵႂႃႇဝႃႈ ႁိူၼ်းသူၸဝ်ႈၼႆႉ ၸွင်ႇမီးဝႆႉငူးလိူမ် ၽႂ်ဢမ်ႇထိူမ်ဢမ်ႇထၢင်ႇ ဢမ်ႇလၢႆးလင်ပဵၼ်ၸုမ်ႈ ယုမ်ႉၸုမ်ႈဢုမ်ႈၼင်ႇၵူၼ်း ယူႇၶူၼ်းႁဝ်းဢမ်ႇယိုတ်ႈ ယေႈႁိုင်ယေႈမိုတ်ႈလိုၼ်ႈ ဢိုၼ်ၶိူဝ်းႁဝ်းလွႆးလွႆး ၵူၺ်းၵိုတ်းၸိုဝ်ႈႁွင်ႉႁိုၼ်ႇ ယင်းပႆႇတိုၼ်ႇလႅင်းၸႅင်ႈ ၵူၼ်းဝဵင်းႁႅင်းဢွၼ်တႄး ၸႄးလမ်းထိုင်ဝၢၼ်ႈၼွၵ်ႈ ငွၵ်ႈဢႃႈပၢၵ်ႇတႃႇသေႇ ငူးလိူမ်ၶႄႇၵေႃႈၼမ် ၸမ်ႁႅင်းငူးလိူမ်မၢၼ်ႈ ပၢႆမေႃတၢၼ်ႈၵႂၢမ်းၵွၼ်ႇ ဢူမ်လုၵ်ႈဢွၼ်ႇၶဝ်ႈတွင်ႉ သဵင်ႁွင်ႉမေႃးၽႄႇၽႄႇမႄႇမႄႇ လိူမ်ၶႄႇဢွၵ်ႇသဵင်ပႃႇပႃႇမႃႇမႃႇ ၵွပ်ႈဝႃႈႁဝ်းၼႄငိူၼ်ႈ လိူၼ်းဢိူၼ်ႈလုၵ်ႈလၢၼ်ၶိုၼ်း ပဵၼ်ပိုၼ်းႁၢႆႉပူၼ်ႉလႅၼ် ၵႅၼ်ႇမိူၼ်ၼွၼ်ယႃႉၼိူဝ်ႉ ၽိူဝ်ႉတႆးၵပ်းၶိုၼ်းၶိုင်ႈ မိူဝ်ႈလႂ်ၵေႃႈၸွမ်းႁူပ်ႉ ႁဝ်းၶူပ်းၶဝ်ႇယွၼ်းထိုင် ယႃႇပေၶိုင်ယဵၼ်းထႅင်ႈ ၼမ်ႉတႃမႄႈမိူင်းတႆးဢမ်ႇႁႅင်ႈလႆႈ မႆႈၸဵပ်းသႅပ်ႇၵိၼ်းၸီး ႁႂ်ႈမီးၸႂ်ၵူၼ်းသေ ဢီးလူမႄႈမိူင်းတႆးသူၽွင်ႈၼႆ မွၵ်ႇလၢတ်ႈၶေႃႈၵႂၢမ်းၵႂႃႇၼင်ႇၼႆ။ ဝၢႆးသေ ၸဝ်ႈၶူးတိုၼ်းတႆး တၢၼ်ႈၶႆႈပၼ်တၢင်းႁူႉ ပေႃႈမႄႈၵူၼ်းမိူင်းယဝ်ႉၼၼ်ႉ ယင်းမီးၽူႈလူင်ႉလႅၼ်ႇပၢႆးပိင်ႇၺႃႇလၢႆလၢႆၵေႃႉ သိုပ်ႇတၢၼ်ႈၶႆႈပၼ်တၢင်းႁူႉၵႂႃႇ။ ၽူႈၶိုၼ်ႈထွမ်ႇႁွတ်ႈ ပၢင်တၢၼ်ႈၶႆႈၵေႃႉၼိုင်ႈလၢတ်ႈဝႃႈ ၸဝ်ႈၶဝ်ၵႂႃႇတၢၼ်ႈၶႆႈၼႄ လွင်ႈတၢင်းႁူႉတၢင်းႁၼ်ၼႆႉ ႁဝ်းၶႃႈၵေႃႈ လႆႈတၢင်းႁူႉတၢင်းႁၼ်မႃး လိူဝ်သေၵဝ်ႇတႄႉတႄႉသေဢမ်ႇၵႃး လႆႈႁၼ် ၽူႈဢၼ်မီးပိင်ႇၺႃႇၶဝ် မွၵ်ႇလၢတ်ႈတၢၼ်ႈၶႆႈပၼ် ၵူၼ်းမိူင်းႁဝ်းၶႃႈၼႆႉ ပဵၼ်ဢၼ်မီးႁႅင်းၸႂ်တႄႉတႄႉၼႆ လႆႈႁူႉၶၢဝ်ႇငၢဝ်းၸွမ်းၼင်ႇၼႆၶႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ ၶၢဝ်ႇႁဝ်းၶႃႈမီးၼင်ႇၼႆသေ ၶႃႈႁဝ်းတေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။